ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတႅင်ႇဝီႇတီႇဢူဝ်ႇ ၼႂ်းဢႅပ်ႉဢၼ်ၼႆႉၼႆၶႃႈၼေႃႈ။ ၶႃႈၵေႃႈ မိူဝ်ႈတီႈၸၢမ်းပႆႇမီး ၶႃႈတိုၵ်ႉလူတ်ႇမႃး မိူဝ်ႈၵႆႈၼႆႉၶႃႈ။ ဢႅပ်ႉဢၼ်ၼႆႉ လူတ်ႇဢဝ်ၼႂ်းၼႆႉၶႃႈၼေႃႈ။ လူတ်ႇဢဝ်ၼႂ်း ပလေးသတူဝ်း ၼႆႉၶႃႈ။ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၸိုဝ်ႈမၼ်းၵေႃႈ ၼႄဝႆႉယူႇၶႃႈၼႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် လႆႈၸႂ် ပေႃးဝႃႈ သူၼ်ၸႂ်ပေႃးၼႆ ၵေႃႈလူတ်ႇဢဝ်လႆႈယူႇၶႃႈၼေႃႈ။ ဢေႃႈၶႃႈ ဝၼ်းၼၼ်ႉ ႁဝ်းၶဝ်ႈမႃးၼႂ်းဢႅပ်ႉၼႆႉၶႃႈၼေႃႈ။ ၶႃႈတေပိၵ်ႉၼႅတ်ႉႁဝ်းဝႆႉ။ ၼႆႉၶႃႈ ၼႃႈတႃတေပဵၼ်ၸိူင်ႉၼႆၼႆၶႃႈၼေႃႈ။ ၼႃႈတႃတေပဵၼ်ဝႆႉၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ဢၼ်ပဵၼ်ပုမ်ႇ ဢၼ်ပဵၼ်ၼႃႈပွင်းၼႆႉၶႃႈၼေႃႈ။ ဢဝ်ၶႃႈ ၼႆႉၶဝ်ႈမႃးတီႈၼႆႈၶႃႈ။ တၢင်းၼိူဝ်ၼႆႉ မၼ်းႁႂ်ႈႁဝ်းလိူၵ်ႈၼႆၶႃႈၼေႃႈ။ လိူၵ်ႈ ၶႂ်ႈလိူၵ်ႈသီၸိူင်ႉႁိုဝ်ၼႆၶႃႈၼေႃႈ။ ၼၼ်ႉ သီၶဵဝ်ႁႃႉၼႆ မၼ်းႁႂ်ႈႁဝ်းသႂ်ႇဢဝ်ၵူၺ်းႁဝ်းၼႆၶႃႈၼေႃႈ။ ၶလိၵ်ႉၸိူင်ႉႁိုဝ်ၵေႃႈလႆႈ။ ၼႆၶႃႈဝႃႈ ပေႃးႁဝ်းဢမ်ႇႁဵတ်းၵေႃႈ ႁဝ်းၶႃႈၼဵၵ်းမွတ်ႇၼႃႇၼေႃႈ။ ႁဝ်းၶႃႈၶိုၼ်းမႃးၼဵၵ်းပၼ်တီႈဢၢပ်ႈပွင်းၼႆႉထႅင်ႈၶႃႈ။ ႁဵတ်းၵၼ်လွႆးလွႆးၸွမ်းၵၼ်ၶႃႈၼေႃႈ။ ပေႃးယဝ်ႉ ပေႃးၶႂ်ႈလႆႈၶႅပ်းႁၢင်ႈဢၼ်မီးယူႇတီႈၼႂ်းၾူၼ်းႁဝ်းပေႃးၼႆ ႁဝ်းၶႃႈၼဵၵ်းၵႂႃႇတီႈၶႅပ်းႁၢင်ႈၼႆႉၶႃႈ။ ၼႆႉၶႃႈၼေႃႈ။ ၼႆႉ ၶႃႈတေလိူၵ်ႈၶႅပ်းႁၢင်ႈၵမ်းၼိုင်ႈၶႃႈ။ ၵႃႈတေဢဝ်ၶႅပ်းႁၢင်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၶႃႈၼေႃႈ။ ၼဵၵ်းထုၵ်ႇပၼ်ၼႆၼႆၶႃႈ။ ၼႆၶႃႈ ၶႅပ်းႁၢင်ႈႁဝ်းၵေႃႈ လႆႈမႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ၶိူင်ႈၶႅပ်းႁၢင်ႈ ဢၼ်ႁဵတ်းႁႂ်ႈၶႅပ်းႁၢင်ႈဢီႈသင်ၼႆၶႃႈၼေႃႈ။ ၼႆႉသုတ်းၶႅပ်းႁၢင်ႈမၼ်းၼႆၶႃႈၼေႃႈ။ ႁဝ်းၵေႃႈဢမ်ႇပႆႇပေႃးႁူႉတီႈပွင်ႇမၼ်းလီလီၼႆၶႃႈၼေႃႈ။ ပိူၼ်ႈတႅင်ႇႁႂ်ႈ ၶိုဝ်းၵႃႈဝႃႈ ၼင်ႇဢၼ်ၶႃႈႁူႉဝႆႉၼၼ်ႉ ၶႃႈႁဵတ်းတူၺ်းမိူဝ်ႈၵႆႈ ၶႃႈတေမႃးႁဵတ်းၼႄၵေႃႉၶဝ်ၶႃႈၼေႃႈ။ ဢေႃႈ ဢၼ်ၼႆႉ ႁဵတ်းႁႂ်ႈၶႅပ်းႁၢင်ႈမၼ်းတဵမ်ၼႆၶႃႈၼေႃႈ။ ၼႆႉပဵၼ်ၶႅပ်းႁၢင်ႈၼႆၶႃႈၼေႃႈ။ မိူဝ်ႈၸႃႉတေပဵၼ်ဝႆႉၸိူင်ႉၼႆ ၶႅပ်းႁၢင်ႈၼႆၶႃႈၼေႃႈ။ ႁဝ်းၶႃႈဢဝ်မႃးၼဵၵ်းပၼ်ၼႂ်းၵၢင် ဢဝ်ၼဵၵ်းပၼ်ၼႂ်းတေၽႅပ်ႉႁႂ်ႈၼႆၶႃႈၼေႃႈ။ ဢဝ်ၼႆႉၶႃႈၼေႃႈ ဢဝ်တၢင်းတႂ်ႈ ၼႆႉတေၶိုၼ်ႈဝႆႉမွၵ်ႈၼႆႉၶႃႈၼေႃႈ။ ယဝ်ႉတေပဵၼ်ၶႅပ်းႁၢင်ႈဢၼ်တူင်ႇမၼ်းၶႃႈၼႃႈ။ တၢင်းတႂ်ႈသုတ်းသုတ်းသွင်ဢၼ်ၼႆႉၶႃႈၼေႃႈ။ ယဝ်ႉတေပဵၼ်ၶႅပ်းႁၢင်ႈဢၼ်ႁဵတ်းႁႂ်ႈၶႅပ်းႁၢင်ႈမၼ်းတူင်ႇ။ ပေႃးယဝ်ႉၵေႃႈ ၶႃႈမႃးၼဵၵ်းပၼ်ၼႆႉၶႃႈ လိၵ်ႈတၢင်းၼႂ်းသုတ်းသုတ်းၶႃႈၼေႃႈ။ ဢၼ်ၼၼ်ႉၶႃႈ။ ပေႃးယဝ်ႉၵေႃႈ ဢဝ်ၶႃႈမႃးတီႈဢၢပ်ႈပွင်းၼႆႉၶိုၼ်းၼႆႉၶႃႈ။ ယဝ်ႉၵေႃႈမႃးၼဵၵ်းပၼ်တၢင်းတႂ်ႈသုတ်းၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ၼဵၵ်းၶဝ်ႈၵႂႃႇတီႈၼႆႈ ယဝ်ႉၵေႃႈ ၼႆႉၶႃႈၼေႃႈ တီႈပဵၼ်သၢႆၼႂ်းၵၢင်ၼၼ်ႉၶႃႈၼေႃႈ။ တီႈပဵၼ်သၢႆဝႆႉလဵၵ်ႉလဵၵ်ႉၶႃႈၼေႃႈ။ ၶႃႈတေဢဝ်မႃးမွၵ်ႈၼႆႉၼႆၶႃႈၼေႃႈ။ ၼႆႉႁဵတ်းႁႂ်ႈယႂ်ႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်သီမၼ်းၼႆၶႃႈၼေႃႈ။ ဢၼ်တၢင်းၼိူဝ်ၼႆႉပဵၼ်ဢၼ်ၶိုၼ်ႈၶိုၼ်ႈလူင်းလူင်း ပေႃးယဝ်ႉဢၼ်ၼႆႉ ႁဵတ်းႁႂ်ႈမၼ်း ႁႂ်ႈၸၼ်ၵႂႃႇၸၼ်ၶိုၼ်ႈတၢင်းၶၢင်ႈမၼ်းၶႃႈၼေႃႈ။ ဢၼ်ၼႆႉပဵၼ်သီၶႃႈၼႃႇ။ ၶႃႈတေဢဝ်တူၺ်းသီလိူင်ၶႃႈၼေႃႈ။ ဢဝ်သီတူၺ်းသီၼႆႉၶႃႈ။ ဢၼ်ၼႆႉသမ်ႉပဵၼ်သင်မၼ်းၶႃႈလႃႇၼႃႇ။ ဢေႃႈ ႁဵတ်းႁႂ်ႈမၼ်း တူင်ႇမၼ်းယႂ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢေႃႈ မီးသွင်မဵဝ်းၶႃႈၼေႃႈ။ ၼႂ်းတူင်ႇမူၼ်းၼႆႉၶႃႈၼေႃႈ။ ၶႃႈတေဢဝ်တူၺ်းဢၼ်ယၢဝ်းယၢဝ်းၼႆႉၵွၼ်ႇၶႃႈ။ ၼႆႉၶႃႈၼေႃႈ။ ဢဝ်ၶႃႈ ၶိုၼ်ႈလႆမႃးတၢင်းၼိူဝ်ၼႆႉၶႃႈ။ ဢူၺ်း ၼႆႉၶႃႈၼေႃႈ မႃးၼဵၵ်းတၢင်းၶၢင်ႈၼႆႉၶႃႈၼေႃႈ။ ဢၼ်ၶၢဝ်ၶၢဝ်ၼႆႉ ပေႃးယဝ်ႉၵေႃႈ မႃးၼဵၵ်းပၼ်တၢင်းၼႂ်းတူဝ်လိၵ်ႈတၢင်းၼႂ်းသုတ်းသုတ်းၼႆႉၶႃႈ။ ဢၼ်ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းပၼ်တီႈတူဝ်လိၵ်ႈတီႈၼႆႈၶႃႈ။ ၼႆႉၶႃႈ ၵူၺ်းၵေႃႉၶဝ်ႁၼ်ၶႃႈၼေႃႈ။ ၼႆႉၶႃႈ။ ႁဝ်းၶႃႈလိူၵ်ႈၵႂၢမ်းမၼ်းၶႃႈၼေႃႈ၊ တီႈၼႆႈ တီႈလိူၵ်ႈၵႂၢမ်းမၼ်းၶႃႈ ၼႆႉၶႃႈ။ တေဢဝ်ၵႂၢမ်းဢၼ်လႂ်ၵေႃႈလႆႈၼႆႉၶႃႈၼေႃႈ။ ႁဝ်းတေၼဵၵ်းၽၢႆႇၼႆႉလႆႈၶႃႈ။ မိူၼ်ၸိူင်ႉဝႃႈ ၶႃႈတေဢဝ်ၵႂၢမ်းၽုၵ်ႈၼႆႉၼႆႉၶႃႈၼေႃႈ။ ႁဝ်းၵေႃႈၼဵၵ်းဢဝ်ၵႂၢမ်းၽုၵ်ႈၼႆႉ ၶႃႈတေမႃးတူၵ်းလူင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈတေပႂ်ႉၵႂၢမ်းမၼ်းၶႃႈၼေႃႈ။ ၼႆႉၶႃႈ ၶႃႈတေမႃးပွႆႇလႆႈၶႃႈ။ ဢၼ်ၼႆႉၶႃႈ တေမႃးၸိူင်ႉၼႆၼႆႉၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၶဝ်ႈၵႂႃႇၶိုၼ်းၶိုင်တီႈဢၼ်ၼႆႉၼႆၶႃႈၼေႃႈ။ ဢၼ်တူင်ႉတူင်ႉမၼ်းၼႆႉၼႆၵေႃႈ ႁဝ်းၶႃႈပိုတ်ႇၵႂၢမ်းမၼ်းၼႆႉ ၼဵၵ်းၵႂႃႇတီႈၼႆႈၶႃႈ။ မၼ်းၵေႃႈမၼ်း သင်ၸိူဝ်ႉဝႃႈ ၶႂ်ႈႁဵတ်းႁႂ်ႈမၼ်းဢွၵ်ႇမီးသွင်ဢၼ်ၼႆၶႃႈၼေႃႈ။ ၼႆႉၶႃႈ ၶွပ်ႉပီႇၼႆႉၶႃႈၼေႃႈ။ ဢၼ်ၼႆႉ တၢင်းၼႆႉ ၽၢႆႇၼႆႉ သွင်ဢၼ်ၼႆႉၶႃႈ ၶွင်ႁူႉၶႃႈၼေႃႈ။ ဢၼ်ၼႆႉဝႃႈ ၶွပ်ႉပီႇၼႆႉၶႃႈၼေႃႈ၊ ၼႆႉၼေႃႈ တီႈၼႆႈၶႃႈၼေႃႈ၊ တီႈၼႆႈၵၢင်ၼႆႉ ဢၼ်ၼႆႉၶႃႈၼေႃႈ။ ပေႃးၶႂ်ႈလူပ်းဢွၵ်ႇပႅတ်ႈၼႆ သင်ၸိူဝ်ႉဝႃႈ ႁဵတ်းၽိတ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ဢၼ်လူပ်းၶႃႈၼႃႈ။ ဢၼ်ၼႆႉ ဢၼ်ပဵၼ်ဢၼ်ႁဵတ်းဢွၵ်ႇႁႂ်ႈမီးသွင်ဢၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ႁူၼ်ၵႂႃႇတၢင်းလင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ သွင်ဢၼ်တၢင်းၼႆႉတႄႉ ၶႃႈၵေႃႈဢမ်ႇႁူႉၶႃႈ။ ဢၼ်ၼႆႉၶႃႈ လၢႆးမၼ်းၵေႃႈ တေမီးမွၵ်ႈၼႆႉၶႃႈၼေႃႈ။ ဢၼ်ၼႆႉ ဢၼ်လိူၵ်ႈသီမၼ်းၶႃႈၼေႃႈ။ ၼႆႉလိူၵ်ႈသီ ဢၼ်ပဵၼ်ဢၼ်တူင်ႉၼၼ်ႉၶႃႈ။ တီႈပဵၼ်သီလမ် သီၶၢဝ်ၼႆႉၵေႃႈ ၶႃႈမႃးလႆႈတၢင်းၼိူဝ်ၼႆႉၶႃႈ။ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေမႃးတၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၼဵၵ်းဢွၵ်ႇ ၶႃႈတေၼဵၵ်းၽၢႆႇၼႆႉၶႃႈၼႃႈ။ ၼႆႉၶႃႈ ပေႃးယဝ်ႉၵေႃႈ မႃးၼဵၵ်းပၼ်တီႈဢပွင်းၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းတီႈထီႇၼႆႉၶႃႈ။ ႁဝ်းၶႃႈတေတႅမ်ႈၸိုဝ်ႈမၼ်းယဝ်ႉၶႃႈ။ ဢၼ်ၼႆႉၶႃႈ ႁဝ်းၶႃႈၼဵၵ်းၶဝ်ႈၵႂႃႇတီႈထီႇၼႆႉၶႃႈ။ ပေႃးယဝ်ႉၵေႃႈ တေပဵၼ်ၼႃႈတႃၸိူင်ႉၼႆၼႆႉၶႃႈၼေႃႈ။ ၼႆႉၶႃႈ တေႁိုဝ်ႈမႅပ်ႈ ႁိုဝ်ႈမႅပ်ႈတၢင်းၼိူဝ်ၼၼ်ႉၶႃႈၼႃႈ။ ဢၼ်ၼႆႉ ႁဝ်းၶႃႈလၢႆႈသီမၼ်းၼႆႉ ႁဝ်းၶႃႈတေတႅမ်ႈတီႈၼိူဝ်ၼႆႉၶႃႈ။ ၼႆႉၶႃႈၼႃႈ တီႈတႅမ်ႈမၼ်း ၵေႃႈ ဢူၺ်းၵေႃႉ ၶႂ်ႈႁၼ်ၶႃႈၼေႃႈ။ ဢၼ်ၼႆႉၶႃႈ တီႈတႅမ်ႈမၼ်း ၼႆႉၶႃႈ တီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းႁႂ်ႈတႅမ်ႈလႆႈၶႃႈၼေႃႈ။ ပဵၼ်ၵႂၢမ်းထႆးၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈလိၵ်ႈထႆး တႅမ်ႈလိၵ်ႈတႆးၵေႃႈလႆႈၶႃႈၼေႃႈ။ ၽၢႆႇၼႆႉပဵၼ်ဢၼ်ႁဵတ်းႁႂ်ႈတူဝ်လိၵ်ႈမၼ်းယႂ်ႇၼႆႉၶႃႈ။ ၼႆႉႁဵတ်းႁႂ်ႈတူဝ်လိၵ်ႈမၼ်း ၼႆႉၶႃႈၼေႃႈ။ ၼႆႉၶႃႈ ၸၼ်တူဝ်လိၵ်ႈမၼ်းမႃး။ ၼႆႉၶႃႈ ပေႃးယဝ်ႉၵေႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ တူဝ်လိၵ်ႈမၼ်းတေဢမ်ႇပူၼ်ႉၼမ်ၶႃႈ။ ဢၼ်ၼႆႉ ဢၼ်ႁဵတ်းသီမၼ်းၼႆႉၶႃႈၼေႃႈ။ ၼႆႉသီတူဝ်လိၵ်ႈၶႃႈၼေႃႈ။ ၼႆႉၶႃႈ သီၶၢဝ်ၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈလႆမႃးတၢင်းၼိူဝ်ၼႆႉၶႃႈ၊ ၵေႃႈၼဵၵ်းဢွၵ်ႇၼႆႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးပွႆႇတူၺ်းၶႃႈ။ ၶိုၼ်းၼႆႉ ပေႃးၶႃႈၶႂ်ႈဢဝ်ဢွၵ်ႇၼႆ ႁဝ်းၶႃႈတေလႆႈမႃးတၢင်းၼိူဝ်ၼႆႉၶႃႈ၊ တီႈၼိူဝ်ၼႆႉၶႃႈၼေႃႈ၊ တီႈဢၼ်ပဵၼ်တူဝ်လိၵ်ႈဢၼ်ၼႆႉၶႃႈ။ ပေႃးၶႃႈၼဵၵ်းၵႂႃႇတီႈၼႆႈၼႆၵေႃႈ မၼ်းတေပၼ်ထိုၵ်း တၢဝ်းလူတ်ႇပၼ်ႁဝ်း ႁႂ်ႈဢွၵ်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တေလႆႈပႂ်ႉၼႆၶႃႈၼေႃႈ။ ဝႃႈတႄႉ ၶႃႈယဝ်ႉၶႃႈၼေႃႈ။ ၶႃႈတေႁဵတ်းၸိူင်ႉမွၵ်ႈၼႆႉၵူၺ်းၼႆၶႃႈၼေႃႈ။ မၼ်းၵေႃႈဢမ်ႇမီးလွင်ႈၶႃႈၼေႃႈ၊ မၼ်းမီးလွင်ႈဢၼ်ႁဵတ်း မၼ်းမီးၸိူင်ႉၼႆၶႃႈၼေႃႈ။ မၼ်းဢမ်ႇမီးၼမ်ၶႃႈ။ တႄႉၵေႃႈဝႃႈ မၼ်းၵေႃႈႁၢင်ႈလီယူႇၶႃႈၼႃႇ။ ၼႆၶႃႈ ႁၢင်ႈလီယူႇၶႃႈ။ ယဝ်ႉၵေႃႈ ႁဝ်းၶႃႈတေဢဝ်ဢွၵ်ႇၼႆၶႃႈၼေႃႈ၊ မႃးၼဵၵ်းတီႈၼိူဝ်ၼႆႉၶႃႈ၊ ၼႆၶႃႈၼေႃႈ။ ၼႆၶႃႈ ႁဝ်းပႂ်ႉတူၺ်းၶႃႈၼေႃႈ၊ ပေႃးဢွၵ်ႇယဝ်ႉ တေပဵၼ်ႁိုဝ်။ ၶႃႈဢဝ်ပွတ်းၼိုင်ႈၶႃႈၼႃႇ၊ ဢၼ်ပဵၼ်ၵႂၢမ်းၼၼ်ႉ ပေႃးဢဝ်မူတ်းၼႆၵေႃႈ ၶႃႈ ဢၼ်ပဵၼ်တုမ်ႇသွမ်ႇသွမ်ႇ ၽၢႆႇၵူႈၼႆႉ ၽၢႆႇၼႆႉၶႃႈ မီးႁႂ်ႈမၼ်းတိုၵ်ႉ ၵႂႃႇတၢင်းၶၢင်ႈမၼ်း ႁႂ်ႈမၼ်းတိုၵ်ႉၼင်ႇၵၼ်ၼႆၶႃႈၼေႃႈ။ လႄႈၵေႃႈ ပေႃးဝႃႈၶႃႈတေဢဝ်ဢိတ်းၼိုင်ႈၼႆ ဢၼ်ၼႆႉၶႃႈ မၼ်းၵေႃႈၼႆႉ တုမ်ႇဢၼ်ၼႆႉၶႃႈၼေႃႈ၊ တုမ်ႇၼႆႉလႄႈၵေႃႈၼႃႇ မၼ်းတေထိုင်မွၵ်ႈၼႆႉၶႃႈၼႃႇ၊ တေထိုင်မွၵ်ႈၼႆႉၶႃႈၼႃႇ တုမ်ႇၵေႃႈၼႆႉ တုမ်ႇ။ ပေႃးဝႃႈၶႂ်ႈၵႂၢမ်းဢဝ်ၸွမ်းၵႂၢမ်းမၼ်းမူတ်းၼႆ တေလႆႈဢဝ်ထိုင်ၶိုၼ်းၼႆၶႃႈ၊ တုမ်ႇမၼ်းႁႂ်ႈမၼ်းထိုင်တီႈၼႆႈၶႃႈၼေႃႈ။ မၼ်းတေထိုင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈဝႃႈ ၶႂ်ႈႁဵတ်းၼႄဢူၺ်းၵေႃႉၶဝ် ၶႂ်ႈလူတ်ႇၸၢမ်းတူၺ်းၼႄဢူၺ်းၵေႃႉၶဝ်ဢေႃႈ ၶႃႈတေဢဝ်မွၵ်ႈၼႆႉတူၺ်းၵူၺ်းၼႆၶႃႈၼေႃႈ။ 70 ပၢႆယဝ်ႉၶႃႈ။ ဢဝ်ပႂ်ႉတူၺ်းၸွမ်းၵၼ်ၶႃႈၼေႃႈ ဢူၺ်းၵေႃႉၶဝ်။ ဢေႃႈ ၼႆၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းၶႃႈ သွင်တေလႆႈ။ ဢေႃႈ ၼႆၶႃႈၼေႃႈ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈၼေႃႈ ၼႂ်းဢႅပ်ႉၼႆႉတႄႉ ၵေႃႈ ၵေႃႈဝႃႈ ဢၼ်မူၼ်းၵေႃႈတေမီးၼႆၶႃႈၼေႃႈ။ ၶိူင်ႈဢၼ်မူၼ်းမူၼ်းၶႃႈ တီႈလႅၵ်ႈၶိူင်ႈမူၼ်းမူၼ်းၼၼ်ႉ တီႈလႂ်ၼႆၶႃႈၼေႃႈ ႁဝ်းၶႃႈမႃးႁဵတ်းတူၺ်းၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေဢဝ်ပိုၼ်ႉၼႆႉၼႆ ၶႃႈတေႁဵတ်းဝီႇတီႇဢူဝ်ႇသီၶဵဝ်ၼႆၶႃႈၼေႃႈ။ ဝီႇတီႇဢူဝ်ႇသီၶဵဝ် သီၶဵဝ်ၼႆႉ မၼ်းဢႅပ်ႉလႅဝ်ၶႃႈၼေႃႈ။ ၶႃႈတေႁဵတ်းသီလမ်ဢဝ်ၶႃႈၼေႃႈ။ ဢေႃႈ ၶႃႈတေဢဝ်ဢၼ်ၶႃႈမီးဝႆႉ ၶႃႈတေဢဝ်ဢၼ်ၶႃႈမီးဝႆႉၼႆႉသႂ်ႇဢဝ်ၶႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ဢဝ်ၶႃႈမႃးၼဵၵ်းဢွၵ်ႇတၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄတူင်ႇမူၼ်းၼႆႉၶႃႈၼေႃႈ။ လွင်ႈသႂ်ႇတူဝ်လိၵ်ႈဢၼ်သင်တီႈၵႂႃႇတၢင်းၼႃႈမိူဝ်ႈၵႆႈပုၼ်ႉယဝ်ႉၶႃႈၼေႃႈ။ ပေႃးယဝ်ႉ တေပဵၼ်ၸိူင်ႉၼႆဝႆႉၶႃႈၼေႃႈ။ ပဵၼ်တူင်ႇတၢင်းၼိူဝ်ၼၼ်ႉၶႃႈ။ ၼႆႉၶႃႈၼေႃႈ။ ၼႆႉၶႃႈ ဢၼ်ယဝ်ႉ တီႈလၢႆး ဢၼ်ပဵၼ်တူင်ႇမူၼ်းၼႆႉ တီႈလၢႆးပဵၼ်ၼႆႉၶႃႈၼေႃႈ။ ၼႆႉၶႃႈ ၶဝ်ႈမႃးလိူၵ်ႈတူၺ်းၵႂၢမ်းၶႃႈၼေႃႈ။ လႃႈလီလိူၵ်ႈဝႆႉၶႃႈၼေႃႈ။ ပေႃးဢမ်ႇလိူၵ်ႈၵႂၢမ်း မၼ်းပၼ်ႇၼႆၶႃႈ။ ပဵၼ်လႆႈၼႆၶႃႈၼေႃႈ။ ၼႆႉၶႃႈ ပေႃးလႆႈတၢင်းၼိူဝ် ၼွင်ႉၵေႃႈလႆႈၼႆၶႃႈၼေႃႈ။ ပေႃးလိူၵ်ႈၼိုင်ႈၵမ်း လႆႈၶိုၼ်းလိူၵ်ႈထႅင်ႈၵမ်းၶႃႈ။ ၼႆႉၶႃႈၼေႃႈ ၶႃႈမႃးၶိုၼ်ႈလႆႈၼႆၶႃႈၼေႃႈ။ ผิดที่ฉันไปแอบรักเธอ ผิดที่ฉันอ่อนแอมากไป ผิดที่ฉันไม่ผิดที่ใคร ฉันนั้นยอมเปิดใจให้เอง ถ้าเธอน่ะเลือกเขา ฉันไม่อาจโทษเธอ ก็เธอน่ะรักเขา มันไม่ได้ผิดที่เธอ แต่ผิดที่ฉันคนนี้ที่ยังเลือกเธอ แม้ว่าเธอไม่เลือกกันก็ตาม ก็เขาไม่เลือกเราแล้ว จะอ้อนวอนและให้มันได้อะไร อกหักก็ทำใจ ไม่ง่ายแต่ก็ไม่ยากหรอก ก็รู้ทั้งรู้ว่าเขานั้นไม่ต้องการเรา ถึงแม้ความสุขของเราต้องการเขา ก็ไม่มีใครสมหวัง ก็ไม่มีใครผิดหวัง ต้องเข้าใจ ฉันไปแอบรักเธอ ผิดที่ฉันอ่อนแอมากไป ผิดที่ฉันไม่ผิดที่ใคร ฉันนั้นยอมเปิดใจให้เอง ถ้าเธอน่ะเลือกเขา ฉันไม่อาจโทษเธอ ก็เธอน่ะรักเขา มันไม่ได้ผิดที่เธอ แต่ผิดที่ฉันคนนี้ที่ยังเลือกเธอ แม้ว่าเธอไม่เลือกกันก็ตาม เธอมีความสุขก็ยินดี แม้ไม่ใช่ฉันที่อยู่ข้างกายเธอ และยังเป็นห่วงเสมอ อิจฉาแค่ไหนทำอะไรไม่ได้หรอก ก็รู้ทั้งรู้ว่าเขานั้นไม่ต้องการเรา ถึงแม้ความสุขของเราต้องการเขา ก็ไม่มีใครสมหวัง ก็ไม่มีใครผิด ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ဢၼ်ၶႃႈႁဵတ်းၼႄၵႂႃႇၼႆႉၼႆၵေႃႈ ၶိုၼ်းထၢမ်ၶဝ်ႈမႃးလႆႈယူႇၼႆၶႃႈၼေႃႈ။ မႂ်ႇၶႃႈ ၶႃႈတေယွၼ်းပေႃးမွၵ်ႈၼႆႉၵူၺ်းၶႃႈၼေႃႈ။ ႁဝ်းၸင်ႇၵွႆႈၶိုၼ်းမႃးၺႃးၵၼ်ထႅင်ႈၶလိပ်ႉတၢင်းၼႃႈၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။